ၵျၢမ်းဢၼ်ႁေႃးတြႃး ၵၼၢၼ်းလွင်ႈ 21 ႁူဝ်ၶေႃႈ တၢင်းဢၼ်ၽေလိတ်ႈ ဢၼ်ဢဝ်ၵူၼ်းတၢႆ ၵၼၢၼ်းဢွၼ်ႇ 1 တေႃႇထိုင် 9။ ပေႃးထူပ်းႁၼ်တူဝ်တၢႆၵူၼ်း ၵႃႈတီႈၼွၵ်ႈတီႈပၢင်ႇ ၵႃႈၼႂ်းမိူင်းဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူပၼ်တီႈ တီႈသူႁႂ်ႈသူပိူင်ႇၼၼ်ႉလႄႈ ဢမ်ႇႁူႉလွင်ႈဢၼ်ၽူႈလႂ်ဢဝ်မၼ်းတၢႆၼၼ်ႉၸိုင် ၵူၼ်းဢၼ်ပဵၼ်ၵႄႇပဵၼ်ႁူဝ် ဢိၵ်ႇတင်းၵူၼ်းဢၼ်ၸီႇယၢင်ႇတြႃးတင်းလၢႆ တၵ်းလႆႈဢွၵ်ႇမႃးလႄႈ တႅၵ်ႈၶိုပ်ႈတူၺ်းတၢင်းၵႆ တေႃႇထိုင်ႁွတ်ႈ ဝၢၼ်ႈဝဵင်းဢၼ်မီးလဵပ်ႈႁွမ်းတူဝ်တၢႆၼၼ်ႉဢေႃႈ။ ၵူၼ်းဢၼ်ပဵၼ်ၵႄႇပဵၼ်ႁူဝ် ၵႃႈၼႂ်းဝဵင်း ဢၼ်ၸမ်သေပိူၼ်ႈ တင်းတူဝ်တၢႆၼၼ်ႉ တၵ်းလႆႈဢဝ်ဝူဝ်းမႄႈဢွၼ်ႇတူဝ်ၼိုင်ႈ ဢၼ်ဢမ်ႇပႆႇလႆႈတွၼ်ႉၶၢမ်ႇ ဢဝ်ၵၢၼ်းတၢင်ႇ လႄႈ ၸႂ်ႉသွႆၼၼ်ႉ လူင်းၵႂႃႇၵႃႈတီႈ ႁွင်ႈၼမ်ႉ ႁွင်ႈဢၼ်ၼမ်ႉဢမ်ႇထၢတ်ႇ တီႈဢၼ်ဢမ်ႇတိုၼ်ႈဢမ်ႇထႆ ဢမ်ႇဝၢၼ်ႇၸိူဝ်ႉဝၢၼ်ႇၽၼ်းၼၼ်ႉသေလႄႈ ႁၵ်းၶေႃးဝူဝ်းမႄႈဢွၼ်ႇၼၼ်ႉ ၵႃႈတီႈႁူၺ်ႈႁွင်ႈၼၼ်ႉသေယဝ်ႉ ယိတ်ႈပရေႃးႁိတ်ႈ ၵူၼ်းမဵဝ်းလေႇဝိတင်းလၢႆ တၵ်းလႆႈဢွၼ်ၵၼ် သုတ်ႉၸပ်းသုတ်ႉၸူးၵႃႈတီႈၼၼ်ႉ ၵွပ်ႈပိူဝ်ႈဢၼ် ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ လိူၵ်ႈၵဵပ်းဢဝ်ၶဝ်ဝႆႉ ႁႂ်ႈၶဝ်လႆႈပွင်ႁဵတ်းဢမူႉမၼ်းၸဝ်ႈ ဢိၵ်ႇတင်းႁႂ်ႈၶဝ်လႆႈပၼ်တၢင်းလီ ၼႂ်းၼႃႇမၸိုဝ်ႈသဵင် ထႃႇဝရႃႉၽြႃးၼၼ်ႉလႄႈ ၶဝ်တၵ်းလႆႈၸီႇယၢင်ႇတႅပ်းတတ်းဢမူႉ တင်းတၢင်းဢၼ်ထူပ်းတြႃးဢမူႉ တၢင်းဢၼ်ပေႃႉယႅၼ်ႉၵႃႈမီး ၸွမ်းၵႃႈၼင်ႇၵႂၢမ်းၶဝ်ၼၼ်ႉဢေႃႈ။ ၵူၼ်းဢၼ်ပဵၼ်ၵႄႇပဵၼ်ႁူဝ် ၵႃႈၼႂ်းဝဵင်းဢၼ်ၸမ်ၵၼ်သေပိူၼ်ႈ တင်းတူဝ်တၢႆၼၼ်ႉ တၵ်းလႆႈဢွၼ်ၵၼ် သုၵ်ႈမိုဝ်း ၵႃႈၼိူဝ်ဝူဝ်းမႄႈဢွၼ်ႇ ဢၼ်ႁၵ်းၶေႃးပႅတ်ႈယဝ်ႉ ၵႃႈတီႈႁူၺ်ႈႁွင်ႈၼၼ်ႉသေလႄႈ လၢတ်ႈဝႃႈ မိုဝ်းႁဝ်းၼႆႉ ဢမ်ႇထွၵ်ႇလိူတ်ႈၼႆႉ၊ မၢၵ်ႇတႃႁဝ်းၼႆႉ ဢမ်ႇႁၼ်။ ဢူဝ်း ထႃႇဝရႃႉၽြႃး တီႈၶႃႈၶႅၼ်းတေႃႈ ဢီးလူ ၵူၼ်းၸဝ်ႈႁဝ်း မဵဝ်းဢိသရေးလ ဢၼ်ၸဝ်ႈႁဝ်းထုတ်ႇဢဝ်ၼႆႉလႄႈ ယႃႇပေႁႂ်ႈလိူတ်ႈၵေႃႉဢၼ်တၢႆၼၼ်ႉ ႁွတ်ႈထိုင်ၵႃႈၼိူဝ်ၵူၼ်းၸဝ်ႈႁဝ်း မဵဝ်းဢိသရေးလ သေၵမ်းၶႃႈ ဝႃႈၼင်ႇၼႆဢေႃႈ။ ပေႃးႁဵတ်းၸိူင်ႉၼၼ်ၸိုင် ၶဝ်တၵ်းလွတ်ႈတၢင်းလိူတ်ႈၼၼ်ႉဢေႃႈ။ ၼင်ႇၼၼ်လႄႈ သူတၵ်းလႆႈပေႇၽဵဝ်ႈပႅတ်ႈ လိူတ်ႈၵေႃႉဢၼ်ဢမ်ႇထုၵ်ႇတၢႆၼၼ်ႉသေ ၵႃႈၼႂ်းသူ မိူဝ်ႈဢၼ်သူႁဵတ်းလွင်ႈတၢင်းဢၼ်သိုဝ်ႈတေႃႇသိုဝ်ႈၼႃႈ တႂ်ႈတႃထႃႇဝရႃႉၽြႃးၼၼ်ႉဢေႃႈ။ ႁူဝ်ၶေႃႈ ဢဝ်မႄႈယိင်းဢၼ်တီႉလႆႈမႃးႁဵတ်းမေး ၵၼၢၼ်းဢွၼ်ႇ 10 တေႃႇထိုင် 14။ မိူဝ်ႈဢၼ်သူဢွၵ်ႇႁႂ်ႈလႆႈတိုၵ်းသိုၵ်းၵၼ်တင်းယၢၼ်ႇသူသူလႄႈ ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ဢဝ်ၶဝ်ဢၢပ်ႈပၼ် ၵႃႈၼႂ်းမိုဝ်းသူသေယဝ်ႉ သူတီႉဢဝ်ၶဝ်လႄႈ ႁၼ်မႄႈယိင်းဢၼ်ႁၢင်ႈလီ ဢၼ်ၶဝ်ၸိူဝ်းဢၼ်တီႉဢဝ်လႆႈၼၼ်ႉလႄႈ မီးဢလူဝ်ႇ ၶႂ်ႈဢဝ်ႁဵတ်းမေးသူ မေးၸိုင် သူတၵ်းလႆႈဢဝ်မၼ်းမႃးၵႃႈတီႈႁိူၼ်းသူလႄႈ ႁဵတ်းတၢင်းဢၼ်ထႃႁူဝ်မၼ်း ထိူဝ်တႅပ်း ၼိပ်ႉမိုဝ်းမၼ်း ထွတ်ႇပႅတ်ႈၶူဝ်းၼုင်ႈမၼ်း ဢၼ်မၼ်းၼုင်ႈ မိူဝ်ႈတီႉဢဝ်လႆႈၼၼ်ႉဢေႃႈ။ ဝၢႆးသေမၼ်းလႆႈ ၶၢင်းၶီၶၢင်းၽၢၼ် လူၺ်ႈလွင်ႈပေႃႈမႄႈမၼ်းယဝ်ႉ လိူၼ်ၼိုင်ႈတဵမ်တဵမ်ၸိုင် မႂ်းတၵ်းလႆႈ ၶဝ်ႈၸူးၵႃႈတီႈမၼ်းသေလႄႈ ႁဵတ်းၽူဝ်မၼ်းလႄႈ မၼ်းၼၼ်ႉတၵ်းပဵၼ်မေးမႂ်းဢေႃႈ။ ၵမ်းလိုၼ်း ပေႃးမႂ်းဢမ်ႇမီးၸႂ်ဢၼ်မူၼ်ႈပျေႃႇလူၺ်ႈၵၼ်တင်းမၼ်းၸိုင် မႂ်းတၵ်းလႆႈပၼ်ဢၶႂၢင်ႉ ႁႂ်ႈမၼ်းလႆႈၵႂႃႇၸွမ်းၸႂ်မၼ်းဢေႃႈ။ ၵွပ်ႈပိူဝ်ႈဢၼ်မႂ်းၶျႃႉမၼ်းတူၵ်းတီႈတႅမ်ႇယဝ်ႉလႄႈ မႂ်းဢမ်ႇလႆႈၶၢႆမၼ်းလႄႈ ဢဝ်ငိုၼ်းလႃးလႃး ဢမ်ႇလႆႈႁဵတ်းတီႈမၼ်းမိူၼ်ၸိူဝ်ႉၼင်ႇၶႃႈ။ ႁူဝ်ၶေႃႈ လုၵ်ႈၸၢႆးတူၼ်ႈ ၵၼၢၼ်းဢွၼ်ႇ 15 တေႃႇထိုင် 17။ ပေႃးၵူၼ်းၵေႃႉၼိုင်ႈမီးမေးသွင်ၵေႃႉ၊ မေးဢၼ်ႁၵ်ႉမၼ်းပႅင်း ဢိၵ်ႇတင်းမေးဢၼ်မၼ်းဢမ်ႇႁၵ်ႉဢမ်ႇပႅင်းၼၼ်ႉလႄႈ သွင်ၶႃၵိူတ်ႇလဵင်ႉလုၵ်ႈၸၢႆးၼင်ႇၵၼ်သေယဝ်ႉ လုၵ်ႈၸၢႆးဢၼ်ၵိူတ်ႇလဵင်ႉမႃးဢွၼ်တၢင်းၼၼ်ႉ ပဵၼ်လုၵ်ႈၸၢႆးမေးမၼ်းဢမ်ႇႁၵ်ႉၼၼ်ႉၸိုင် မိူဝ်ႈဢၼ်မၼ်းပၼ်လုၵ်ႈၸၢႆးမၼ်းတင်းလၢႆ ၶၢမ်ႇဢဝ်ဢမူၺ်ႇဢုၵ်ႉၸႃႇမၼ်းၼၼ်ႉၸိုင် မၼ်းဢမ်ႇလႆႈဢဝ်လုၵ်ႈၸၢႆးမေးမၼ်း မေးဢၼ်မၼ်းႁၵ်ႉမၼ်းပႅင်းၼၼ်ႉ ယုၵ်ႉယွင်ႈဝႆႉၼႂ်းဢရႃႇလုၵ်ႈၸၢႆးတူၼ်ႈ ၵႃႈၼိူဝ်လုၵ်ႈၸၢႆးမေးဢၼ်မၼ်းဢမ်ႇႁၵ်ႉၼၼ်ႉ။ မၼ်းတၵ်းလႆႈမၢတ်ႈဢဝ်လုၵ်ႈၸၢႆးမေးဢၼ်မၼ်းဢမ်ႇႁၵ်ႉၼၼ်ႉ ပဵၼ်လုၵ်ႈၸၢႆးတူၼ်ႈလႄႈ ပၼ်ဢမူၺ်ႇဢုၵ်ႉၸႃႇသွင်ပုၼ်ႈတီႈမၼ်းဢေႃႈ။ လွင်ႈမၼ်းၸမ်ႉ မၼ်းပဵၼ်ၵေႃႇၸႃႉႁူဝ်ပိုင်ႈႁႅင်းပေႃႈမၼ်းဢေႃႈ။ ဢရႃႇလုၵ်ႈၸၢႆးတူၼ်ႈ ၸၢပ်ႈသႅင်ႇၵၼ်တင်းမၼ်းၼၼ်ႉဢေႃႈ။ ႁူဝ်ၶေႃႈ လုၵ်ႈၸၢႆးဢၼ်ထဵင်ၵႂၢမ်း ၵၼၢၼ်းဢွၼ်ႇ 18 တေႃႇထိုင် 21။ ပေႃးသေၵေႃႉသေၵူၼ်း မီးလုၵ်ႈၸၢႆးဢၼ်ၸႂ်ၼူၵ်ႇ ၸႂ်ၼႃ ၸႂ်သၽေႃးဢၼ်ၵႅမ်လိူင်ႇၼႃႇလႄႈ ဢမ်ႇထွမ်ႇဢမ်ႇဢဝ်ၵႂၢမ်းပေႃႈမႄႈ ပိၵ်ႉသမ်ႉပေႃႈမႄႈသင်ႇသွၼ်သေၵေႃႈ ဢမ်ႇၶၢမ်ႇဢမ်ႇဢဝ်တၢင်းဢၼ်သင်ႇသွၼ်ၼၼ်ႉၸိုင် ပေႃႈမႄႈမၼ်းတၵ်းလႆႈတိုတ်ႉၸၼ်ဢဝ်မၼ်း ဢွၵ်ႇၸူးၵႃႈတီႈၵူၼ်းဢၼ်ပဵၼ်ၵႄႇပဵၼ်ႁူဝ် ၵႃႈတီႈႁိမ်းႁူးၽၵ်းတူ တီႈဢၼ်မၼ်းယူႇၼၼ်ႉသေယဝ်ႉ လဝ်ႈလၢတ်ႈတီႈၵူၼ်းဢၼ်ပဵၼ်ၵႄႇပဵၼ်ႁူဝ်ၸိူဝ်းၼၼ်ႉလႆႈဝႃႈ လုၵ်ႈၸၢႆးႁဝ်းၶႃႈၼႆႉ ပဵၼ်ၵေႃႉဢၼ်ႁဵတ်းၸႂ်ၼူၵ်ႇ ၸႂ်ၼႃ မီးၸႂ်သၽေႃးဢၼ်ၵႅမ်လိူင်ႇၼႃႇလႄႈ ဢမ်ႇထွမ်ႇဢဝ်ၵႂၢမ်းႁဝ်းၶႃႈဢေႃႈ။ ပဵၼ်ၵေႃႉဢၼ်ၵိၼ်ပူၼ်ႉၵိၼ်လိူဝ် ၵေႃႉဢၼ်သူတ်ႉပူၼ်ႉသူတ်ႉလိူဝ်ၶႃႈဢေႃႈ ဝႃႈၼင်ႇၼႆဢေႃႈ။ ၵူၼ်းၸၢႆးဝဵင်းၼၼ်ႉ တင်းသဵင်ႈတင်းလူင် တၵ်းလႆႈဢွၼ်ၵၼ်ဢဝ်မၢၵ်ႇႁိၼ် ထိုမ်ႈသႂ်ႇမၼ်း ထမ်ႈပေႃးတၢႆဢေႃႈ။ ၼင်ႇၼၼ်လႄႈ သူတၵ်းလႆႈပေႇၽဵဝ်ႈပႅတ်ႈ တုၸရိၵ်ႈဢပျတ်ႈသေၵႃႈၼႂ်းသူဢေႃႈ။ ၵူၼ်းမဵဝ်းဢိသရေးလတင်းလၢႆ တၵ်းလႆႈငိၼ်းလႄႈ မီးၸႂ်ဢၼ်ၵူဝ်ဢၼ်ႁႄဢေႃႈ။ ႁူဝ်ၶေႃႈ ပိၺၢပ်ႈၵူႈမဵဝ်းမဵဝ်း ၵၼၢၼ်းဢွၼ်ႇ 22 တေႃႇထိုင် 23။ ပေႃးမီးၵေႃႉဢၼ်ႁဵတ်းဢပျတ်ႈ ဢၼ်ထုၵ်ႇတၢႆၼၼ်ႉလႄႈ သူဢဝ်ႁွႆႈၵႃႈတီႈသဝ်လၵ်းသေလႄႈ ဢဝ်တၢႆၸိုင် တူဝ်တၢႆမၼ်းၼၼ်ႉ ဢမ်ႇလႆႈမီးဝႆႉၵႃႈၼိူဝ်သဝ်လၵ်းတင်းၶိုၼ်း။ သူတၵ်းလႆႈဢဝ်ၽင်လိၼ်ပႅတ်ႈ ၼႂ်းဝၼ်းၼၼ်ႉၵမ်းလဵဝ်ဢေႃႈ။ လွင်ႈမၼ်းၸမ်ႉ ၵေႃႉဢၼ်လႆႈၶၢမ်ႇတၢင်းဢဝ်ႁွႆႈၶႅၼ်ၵႃႈတီႈသဝ်လၵ်းၼၼ်ႉ ပဵၼ်တၢင်းဢၼ်ထႃႇဝရႃႉ ပဵၼ်ဢၼ်ၽြႃးပဵၼ်ၸဝ်ႈၵိၼ်ႇဝႃႈလႄႈ လွင်ႈၼင်ႇႁိုဝ်မၼ်းတၵ်းဢမ်ႇႁႂ်ႈ မိူင်းဢၼ်ထႃႇဝရႃႉၽြႃးပဵၼ်ၸဝ်ႈသူပၼ် ပုၼ်ႈသူတၵ်းၶၢမ်ႇဢမူၺ်ႇၼၼ်ႉ ၵူဝ်ႈၵိူၵ်ႇၸိုင် သူတၵ်းလႆႈႁဵတ်းၸိူဝ်ႉၼင်ႇၼၼ်ဢေႃႈ။